မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 12 လိူၼ်ထီႉ 3 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃး ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶဝ် ၵႂႃႇတူၺ်း ဢင်းၵိတ်ႉ ပရီးမီးယႃးလိၵ်ႈ ပွႆးၸႅၼ်ႇ 27 တီႈလူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼႆႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ် တီႈၵူႈမိူဝ်ႈၸဝ်ႉဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၵေႃႈ ပွၼ်းမတ်ႉ ဢဝ်ပေႉ လီႇဝႃႇပူးၵႂႃႇ 1-0၊ လိတ်ႉယူႇၼၢႆႉတႅတ်ႉ လႄႈတင်း ပရၢႆႉတၼ်ႇၵေႃႈ တဝ်ႈၵၼ်ၵႂႃႇ 2-2၊ လႅတ်ႉသတႃႇသီးတီးၵေႃႈ သုမ်းပၼ် ၶျႄးသီးၵႂႃႇ 1-3၊ တွတ်ႉတႅၼ်ႇႁႅမ်ႇၵေႃႈ ဢဝ်ပေႉ ၼွတ်ႉတိင်ႇႁႅမ်ႇ ၾေႃးရႅတ်ႉၵႂႃႇ 3-1၊ ဢႄႇဝႃႇတၼ်ႇၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ပရႅၼ်ႉၾွတ်ႉၼၼ်ႉၵႂႃႇ 1-0၊ လႄႈ ၵူႈလိူၵ်ႈ မိူဝ်ႈၶမ်ႈဝႃးၼၼ်ႉၵေႃႈ ပဵၼ် ၶရိတ်ႉသတႄႇပႄးလဵတ်ႉၼႆၶႃႈၼေႃႈ ၵေႃႈသုမ်းပၼ် မႅၼ်းၶျႅတ်ႉသတႃႇသီးတီးၵႂႃႇ 0-1 ၼႆၶႃႈဢေႃႈ။ မႃးတူၺ်းၵၼ် တီႈၶပ်ႉမၢႆၸႅၼ်ႇၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ တိုၵ်ႉပဵၼ် ဢႃႇသႄႇၼႄႇ မီးယူႇ 63 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး မီးယူႇ 61 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ မီးယူႇ 49 မၢႆ၊ ထီႉသီႇၼၼ်ႉၵေႃႈ ပဵၼ် တွတ်ႉတႅၼ်ႇႁႅမ်ႇ ႁွတ်ႉသပႃး ၼႆၶႃႈၼေႃႈ မီးယူႇ 48 မၢႆ၊ ထီႉႁႃႈၼၼ်ႉၵေႃႈ ပဵၼ် လီႇဝႃႇပူး မီးယူႇ 42 မၢႆ၊ ထီႉႁူၵ်းၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇယူႇၼၢႆႉတႅတ်ႉ မီးယူႇ 41 မၢႆ၊ ထီႉၸဵတ်းၼၼ်ႉၵေႃႈ ပဵၼ် ပရၢႆႉတၼ်ႇ မီးယူႇ 39 မၢႆ၊ ထီႉပႅတ်ႇၼၼ်ႉၵေႃႈ ပဵၼ် ၾူးႁႅမ်ႇ မီးယူႇ 39 မၢႆမိူၼ်ၵၼ်၊ ထီႉၵဝ်ႈၼၼ်ႉၵေႃႈ ပဵၼ် ပရႅၼ်ႉၾွတ်ႉ ၼႆၶႃႈၼေႃႈ မီးယူႇ 38 မၢႆ၊ ထီႉ 10 ၼၼ်ႉၵေႃႈ ပဵၼ် ၶျႄးသီး မီးယူႇ 37 မၢႆ။ ၵမ်းၼႆႉ ၶႃႈမႃးတေႃႇၵၼ် ၼႂ်းသူၼ်းတၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဝႅတ်ႉႁႅမ်ႇ မီးယူႇ 23 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် လိတ်ႉယူႇၼၢႆႉတႅတ်ႉ မီးယူႇ 23 မၢႆမိူၼ်ၵၼ်၊ ထီႉ 20 ၼၼ်ႉၵေႃႈ ပဵၼ် သဝ်ႉႁႅမ်ႇတၼ်ႇ ၼႆၶႃႈၼေႃႈ မီးယူႇ 21 မၢႆၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ် တီႈ ထွပ်ႉသၵေႃး ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ပရွတ်ႉ ႁႃႇလႅၼ်ႇ ၶွင် မႅၼ်းၶျႅတ်ႉသတႃႇသီးတီး သၢင်ႈၵႂႃႇယဝ်ႉ 28 ၵူဝ်းၼႆၶႃႈဢေႃႈ။ ပွႆးၸႅၼ်ႇ 27 လဵၼ်ႈ တီႈလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီးထႅင်ႈတင်း ၾူးႁႅမ်ႇ ၺႃးၵၼ်တင်း ဢႃႇသႄႇၼႄႇ၊ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ ၺႃးၵၼ်တင်း သဝ်ႉႁႅမ်ႇတၼ်ႇ၊ ဝႅတ်ႉႁႅမ်ႇယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း ဢႅတ်ႉသတၼ်ႇဝီးလႃး၊ ၼိဝ်းၶႃႇသႄႇယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း ဝူဝ်ႇႁႅမ်ႇတၼ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၶႂ်ႈႁူႉ ၼႂ်းသပဵၼ်း လႃးလီးၵႃး ဢီႇတလီႇ သီးရီးဢေႇ လႄႈ ၵျႃႇမၼ်ႇ ပုၼ်ႇတႅတ်ႉသလီးၵႃးၼၼ်ႉၵေႃႈ ၶဝ်ႈတူၺ်းၼႂ်းၶျွင်ႈ ယူႇထုပ်ႉၶႃႈလႆႈၼႆၶႃႈၼေႃႈ။ ၵမ်းၼႆႉ သူၼ်ႇၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။